မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵေႃႈ မိူဝ်ႈလဵဝ်ၼႆႉ တူဝ်တၼ်း တေမႃးတူၺ်းပၼ် မၢႆၽူင်း ဢၼ်မိူဝ်ႈၵႆႈ ၵမ်ႈၽွင်ႈထၢမ်ၶဝ်ႈမႃး ၶဝ်ဢမ်ႇတၼ်းလႆႈတွပ်ႇ ၵေႃႈလႄႈ တေမႃးတွပ်ႇမႃးလၢတ်ႈ ပေႃးၶႂ်ႈထၢမ်ၵေႃႈ ထၢမ်ၶဝ်ႈမႃးထႅင်ႈၶႃႈၼႃႈ။ ပေႃးဝႃႈ သင်ဝႃႈ ၶႂ်ႈႁူႉတီႈပွင်ႇၼႆတႄႉ ပေႃးဝႃႈ ၶႂ်ႈႁူႉဢထိပ်ႉပႄႇ ဢထိပ်ႉပွင်ႇၼႆတႄႉ ဢၼ်တီႈထၢမ်ၶဝ်ႈမႃး မိူဝ်ႈၵႆႈဝႃႈ 8533 ၸွင်ႇလီ ဢၼ်ဝႃႈၼၼ်ႉ လီၶႃႈ။ 85 ၼႆႉ ပဵၼ်ၵူၼ်းလၵ်းလႅမ်ၶႃႈ။ 85 58 ၼႆႉ ပဵၼ်ၵူၼ်းလၵ်းလႅမ်။ ၵမ်းၼႆႉ 533 ၼႆႉသမ်ႉ 53 မီးၵူၼ်းၸွႆႈ မီးၵူၼ်းၵမ်ႉထႅမ် မီးၵူၼ်းပၼ်ႁႅင်း 53 ၼႆၶႃႈၼႃႈ။ ၵမ်းၼႆႉသမ်ႉ 33 33 ၼႆႉသမ်ႉ ပဵၼ်ၵူၼ်း ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင် ႁႅင်းတိၼ် ႁႅင်းမိုဝ်း ၵႅၼ်ႇၶႅင်။ ဢၼ်တီႈထၢမ်ၶဝ်ႈမႃး မိူဝ်ႈၵႆႈဝႃႈ 8533 ၸွင်ႇလီ ဝႃႈၼၼ် လီၶႃႈ။ ပေႃးဝႃႈ သုၼ်ႇတူဝ် လုင်းသြႃႇမိူင်းလီၵေႃႈ ၵျိူၵ်ႈ ဢၼ်တီႈ 533 ၼႆၶႃႈၼႃႈ။ ၶႃႈႁဝ်းၸႂ်ႉ 089 5533 ၶႃႈၸႂ်ႉမႃးႁိုင်ၼႆဢႃႈ။ မၼ်းပွင်ႇဝႃႈ မီးၵူၼ်းၸွႆႈတႃႇသေႇၶႃႈၼေႃႈ၊ မီးၵူၼ်းၸွႆႈတႃႇသေႇ။ မိူၼ်တင်းၼင်ႇလွင်ႈ တႆႈတဵၼ်းတႆႈဢၢင်း၊ တႆႈတဵၼ်းတႆႈဢၢင်းၼႆႉၵေႃႈ မီးၵူၼ်းမႃးတႆႈတႃႇသေႇၼႆၶႃႈၼေႃႈ။ ၼႆၵေႃႈ ၶႃႈႁၼ်ဢၵျူဝ်း ပေႃးဝႃႈမီးၵူၼ်းမႃးတႆႈတဵၼ်းၵူႈဝၼ်းၵူႈဝၼ်း၊ ၵမ်ႈၽွင်ႈမႃးတႆႈတဵၼ်းၸူဝ်ႈ၊ ၵမ်ႈၽွင်ႈမႃးတႆႈတဵၼ်းလၢပ်ႈ၊ ၵမ်ႈၽွင်ႈတႆႈတဵၼ်းႁႄႉၽေး၊ ၵမ်ႈၽွင်ႈၵေႃႈတႆႈတဵၼ်းပႃႇရမီႇ 10 ပႃး၊ ၵမ်ႈၽွင်ႈၵေႃႈတႆႈတဵၼ်းပႄႇၸေး 24၊ ၵမ်ႈၽွင်ႈၵေႃႈတႆႈတဵၼ်းဢွင်ႇပႅတ်ႇပိူင်၊ ၵမ်ႈၽွင်ႈၵေႃႈတႆႈတဵၼ်းၵႄႈပၼ်ႁႃ၊ ၵမ်ႈၽွင်ႈၵေႃႈတႆႈတဵၼ်းၸုၵ်းလၢပ်ႈၼမ်ႇပေႃႇ ႁဵတ်းၼႆ။ မီးၵူၼ်းမႃးတႆႈတဵၼ်းၵူႈဝၼ်းၵူႈဝၼ်း။ ပေႃးဝႃႈ ပေႃးထၢမ်ဝႃႈ 8533 ၸွင်ႇလီၼႆ လီၶႃႈ။ ပေႃးဝႃႈ ပေႃႈသြႃႇမိူင်းလီၵေႃႈၸႂ်ႉ 089 5533 မႃးပီယၢဝ်းၶၢဝ်းႁိုင် လႆႈဝႃႈ 53 ၼႆႉ ငိုၼ်းၼႆႉမႃးတႃႇသေႇၼၼ်ႉၶႃႈၼႃႇၼေႃႈ။ မႃးၵူႈလိူၼ်ၵူႈလိူၼ် လႆႈၵိၼ်လႆႈလူႇ ၵုမ်ႇၵိၼ်ၵုမ်ႇလူႇ ဢမ်ႇၶၢတ်ႇ ၸိူင်ႉၼႆၶႃႈ။ မၼ်းၶၢတ်ႇၶႃႈၼႃႇ မၼ်းၶၢတ်ႇ မၼ်းလုတ်းၶႃႈ။ ပေႃးဝႃႈ 33 တင်း 533 ၼႆႉ ၸွင်ႇလီၼႆတႄႉ လီၶႃႈ။ ပေႃးၵႂႃႇထၢမ်ပိူၼ်ႈ မၢင်ၵေႃႉၵေႃႈ ၵေႃႉၵျိူၵ်ႈၵေႃႈမီး ၵေႃႉဢမ်ႇၵျိူၵ်ႈၵေႃႈမီး။ ၵွပ်ႈပိူဝ်ႈဝႃႈ ဢထိပ်ႉပႄႇ 53 ၼႆႉ ပွင်ႇဝႃႈ မိူၼ်ၼင်ႇၵူၼ်းသိုၵ်းၵူၼ်းသိူဝ်၊ မိူၼ်ၼင်ႇၶႃႈႁၢပ်ႇၵၢၼ်ၶုၼ်၊ မိူၼ်ၼင်ႇၵူၼ်းၵိၼ်ငိုၼ်းလိူၼ်ၶဝ်ၸဝ်ႈၸိူဝ်းၼႆႉ ပိူၼ်ႈၸႂ်ႉ 53 ၶႃႈၼႃႇၼေႃႈ။ ပေႃးဝႃႈႁဝ်းၸႂ်ႉ 53 ပေႃးၼႆ လွင်ႈဢူၼ်ႈဢွၼ်ႇ လွင်ႈဢူၼ်ႈဢွၼ်ႇ ဢဝ်ၸဝ်ႈဢဝ်ၶႃၼၼ်ႉတႄႉ မၼ်းတေဢမ်ႇမီးၼႃႇ၊ ဢဝ်ၸဝ်ႈဢဝ်ၶႃတႄႉ တေဢမ်ႇမီးၶႃႈ။ မၼ်းတေမီးၸိူင်ႉႁိုဝ်ၵေႃႈ လၢတ်ႈၸိူင်ႉၼၼ်၊ လၢတ်ႈသိုဝ်ႈသိုဝ်ႈ လၢတ်ႈမၢၼ်ႇမၢၼ်ႇ။ ပေႃးဝႃႈ 53 ၼႆႉၼႃႇ မၼ်းဢဝ်ၸဝ်ႈဢဝ်ၶႃၶႃႈ။ ပေႃးဝႃႈ ပေႃးၶႂ်ႈလႆႈၸႂ်ႉတူဝ်ၼပ်ႉ ဢဝ်ၸဝ်ႈဢဝ်ၶႃၼႆႉ မၼ်းလူဝ်ႇပဵၼ် 324 324 423 3223 ၼႆႉ ႁေႃႈၵူႈၵမ်းဢၼ်ၼၼ်ႉလႄႈ ႁေႃႈၵူႈၵမ်းဢႃႈ။ ဢေႃၵေႃႈဢေႃယၢဝ်း ၶၵေႃႈၶယၢဝ်း ဢၼ်ၼၼ်ႉလႄႈ ပေႃးဝႃႈ မၼ်းပဵၼ်တူဝ်ၼပ်ႉ ဢေႃၸဝ်ႈဢေႃၶႃႈ။ ပေႃးၶႂ်ႈပဵၼ်ၵူၼ်းဢေႃၸဝ်ႈဢေႃၶႃႈၵေႃႈ ၸႂ်ႉတူဝ်ၼပ်ႉ 3223 ၼႆႉ ဢေႃၸဝ်ႈဢေႃၶႃႈ ပေႃးယႂ်ႇယိုတ်ႈယိုတ်ႈဢႃႈ။ မိူဝ်ႈၼႆႉ ၶႃႈတေဢဝ်မႁႃႇပုတ်ႈတႅင်ႇမႃးၼႄသူၸဝ်ႈ။ မႁႃႇပုတ်ႈတႅင်ႇၼႆႉ ဢၼ်ၼႆႉၼႆႉ ဢၼ်တူၵ်းတႂ်ႈၽၢတ်ႇတိၼ်ၼႆႉၼႆႉ ပေႃးမီးတႂ်ႈၽၢတ်ႇတိၼ်ၼႆႉၼႃႇ ဢၼ်ၼႆႉ ၶဝ်ဢမ်ႇလႃႈလီႈၸႂ်ႉၵၼ်ၶႃႈၼႆႉ။ ပေႃးတူၵ်းတႂ်ႈၽၢတ်ႇတိၼ်ၼႆႉ ၶဝ်ဢမ်ႇလႃႈလီႈၸႂ်ႉၵၼ်။ ပေႃးၸိူင်ႉၼၼ်ၵေႃႈ ပေႃးၶႂ်ႈတူၺ်းမၢႆၽူင်း ႁႂ်ႈမၼ်းမႅၼ်ႈၸွမ်းမႁႃႇပုတ်ႈတႅင်ႇ ပေႃးၼႆ ၵႂႃႇတူၺ်းႁင်းၵူၺ်းၵေႃႈလႆႈ၊ ၸူးသလႃႇတူၺ်းၵေႃႈလႆႈ၊ ဢမ်ႇၼၼ်ၵေႃႈ ႁႂ်ႈပေႃႈသြႃႇတူၺ်းပၼ်ၵေႃႈလႆႈ။ ပေႃးတူၵ်းတႂ်ႈၽၢတ်ႇတိၼ်ၼႆႉ ပေႃးတူၵ်းတႂ်ႈၽၢတ်ႇတိၼ်ၼႆႉ ၶဝ်ဢမ်ႇဢဝ်ၼႃႇ။ ၼႆႉ 092 479 6616 ဢၼ်ၼႆႉလီဢႃႈ။ 092 506 32 369 ဢၼ်ၼႆႉ မၼ်းမီး 06 ၼေႃႈ။ 094 07 00 300 ၼႃႇ။ ဢၼ်ၼႆႉတႄႉ ပေႃးထၢမ်ဝႃႈ ဢၼ်လႂ်လီၼႃႇ တူဝ်လႂ်မီးသုၼ်တူဝ်လဵဝ်ၵူၺ်း ဢၼ်လီ။ ပေႃးသူၸဝ်ႈထၢမ်ဝႃႈ ဢၼ်လႂ်လီၼႆၼႃႇ ဢၼ်တီႈသုၼ်မီးတူဝ်လဵဝ်ၼၼ်ႉၼႃႇလီ။ 097 894 56616 ဢၼ်ၼႆႉၵေႃႈလီ ဢၼ်ၼႆႉၶႅမ်ႉၵႄႈၼႆႉ ၶႅမ်ႉၵႄႈ လီၵႄႈၵႄႈ။ ဢၼ်ၼႆႉမီး 5 6 7 8 9 10 သၢမ်တူဝ် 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 သၢမ်တူဝ်။ ဢၼ်ၼႆႉပဵၼ် ဝိူဝ်းတၢင်းမိူင်းတႆးဢွၵ်ႇၼႆႉ။ ၼႂ်းမိူင်းတႆးၼႆႉ မီး 11 တူဝ်ၼေႃႈ၊ မီး 11 တူဝ်။ ၼႂ်းမိူင်းၶႄႇၵေႃႈမိူၼ်ၵၼ်၊ ၼႂ်းမိူင်းမလေးသျႃးၵေႃႈမိူၼ်ၵၼ်။ ဢၼ်တီႈမီး 10 တူဝ်ၼႆႉ ပဵၼ်တီႈမိူင်းႁဝ်းယူႇၼႆႉၵႄႈ 10 တူဝ်။ 065 370 7534။ ပေႃးထၢမ်ဝႃႈ ဢၼ်လႂ်လီၼႃႇ၊ ဢဝ်ဢၼ်တီႈသုၼ်မီးတူဝ်လဵဝ်ၼၼ်ႉၼႃႇလီၼႃႇ။ 094 381 9163 ၼႃႇ။ ပေႃးထၢမ်ဝႃႈ ဢၼ်လႂ်လီၼႆ ဢၼ်တီႈမီး 81 ၼၼ်ႉၼႃႇလီ။ ၶႂ်ႈၼွၼ်းၼေႃႈႁႃႉ၊ ၶႂ်ႈလပ်းဢဝ်ယူႇ။ ၵူၼ်းဢၼ်ၶႂ်ႈမီးငိုၼ်းၼမ်ၼမ်ၼႆႉ လူဝ်ႇလႆႈၸႂ်ႉ 7 8 9 ၼႃႇ၊ 168 289 878 989 ၸိူင်ႉၼႆၼႃႇ။ ဢူဝ်ႇၶေႇ မီးငိုၼ်းၼမ်။ 092 479 6616၊ 097 7894 56616။ ဢၼ်ၼႆႉ ၶႅမ်ႉဢဝ်ၼႃႇ၊ ၶႅမ်ႉယဝ်ႉ လီယဝ်ႉ။ 061 9388 551 ဢၼ်ၼႆႉၵေႃႈ ၶႅမ်ႉယဝ်ႉၶႃႈ ၸႂ်ႉလႆႈယဝ်ႉၼႃႇ။ 094 948 5248 ဢၼ်ၼႆႉ ၶႅမ်ႉယဝ်ႉၶႃႈ၊ ဢၼ်ၼႆႉ ၸႂ်ႉလႆႈယဝ်ႉၶႃႈၼႃႇ။ ပေႃးတူၺ်း ၼႂ်းၼႆႉၼႆႉ ဢမ်ႇလႆႈသဵင်ၵၢင်၊ ပေႃးတူၺ်းၼႂ်းၼႆႉ ဢမ်ႇလႆႈသဵင်ၵၢင်။ ပေႃးယူႇယူႇႁေ ထူဝ်းမႃး ပေႃးဢမ်ႇၸႂ်ႈမိူဝ်ႈထၢႆႇထွတ်ႈသူတ်းဢႃႈ လႆႈသဵင်ၵၢင်။ ၵမ်းသမ်ႉတေဝႃႈ တူၺ်းပၼ်လၢႆလၢႆ တူၺ်းပၼ်လၢႆလၢႆၵူၺ်းၼႆႉ ဢၼ်ၶွင်တီႈပၼ်လၢႆၵၼ်ၼႆႉ ၶဝ်ဢမ်ႇဝႆႉၵႃႈၶၼ်ၼႃႇ၊ ၶွင်ပၼ်လၢႆၵၼ်ၼႆႉ ၶဝ်ဢမ်ႇဝႆႉၵႃႈၶၼ်ၼႃႇ။ မိူဝ်ႈၵူႈပွၵ်ႈ ၶႃႈႁဵတ်းပပ်ႉလိၵ်ႈၵႂႃႇၸႅၵ်ႇ ၶဝ်ၵႂႃႇပႅတ်ႈၸွမ်းၵူဝ်ယုၵ်းယၵ်းဢႃႈ။ ႁဵတ်း ၵမ်းၼႆႉသမ်ႉ ၶႃႈႁဵတ်း ပပ်ႉ တူၺ်းမၢႆၽူင်း ၵႂႃႇလူႇပူႇသိၼ်ၼၢႆးသိၼ်။ ပေႃးၵႂႃႇလူႇပူႇသိၼ်ၼၢႆးသိၼ် ပိူၼ်ႈၼွၼ်းၵျွင်း ပူႇသိၼ်ၼၢႆးသိၼ်ၵေႃႈ သမ်ႉဝႃႈ ပပ်ႉၼႆႉၼႆႉ သူယႃႇပေသိုဝ်ႉ၊ ပေႃးၵႂႃႇၼွၼ်းၵျွင်းၼႆႉ ပိူၼ်ႈၸႅၵ်ႇလၢႆလၢႆၵူၺ်း ဝႃႈၼၼ်ၼႃႇ။ ဢဝ်ဝႃႈ ပေႃးမဵဝ်းပၼ်လၢႆၵၼ်ၼႆႉ မၼ်းမီးၵႃႈၶၼ်။ ပိူၼ်ႈလူဝ်ႇလႆႈဝႆႉၵႃႈၶၼ်မၼ်း။ ၸႂ်လဵၵ်ႉတႄႉ ၼေႃႈ ၸႂ်လဵၵ်ႉတႄႉ ဝႃႈ ၸိုင်သမ်ႉလၢတ်ႈဝႃႈ ပိူၼ်ႈၵၢၼ်ႁဵတ်းမႃး တင်းငိုၼ်းတင်းတွင်း ပပ်ႉလိၵ်ႈသင်ၵေႃႈယဝ်ႉ ပေႃးပိူၼ်ႈမႃးၸႅၵ်ႇၼႆ ဢၢၼ်ႇၽၢၼ်ႇတႃ ဢၢၼ်ႇၵူႈတူဝ် ဢၢၼ်ႇဢဝ်ငဝ်းတေႃႇပၢႆ ဢၢၼ်ႇတူၺ်းလူးဝႃႈ ႁိုဝ်လၢႆလၢႆ မီးၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈ ဢၢၼ်ႇတူၺ်းသဵင်ႈသဵင်ႈလူး ဢၢၼ်ႇႁႂ်ႈၽၢၼ်ႇတႃ တွင်းၵေႃႈယဝ်ႉ ဢမ်ႇတွင်းၵေႃႈယဝ်ႉ ဢၢၼ်ႇၽၢၼ်ႇတႃႁႂ်ႈသုတ်းတင်းလဵမ်ႈဢႃႈ ဢၢၼ်ႇတင်းမူတ်းဢႃႈ ဢၢၼ်ႇတူၺ်းၵူႈၼႃႈၵူႈၼႃႈ ဢၢၼ်ႇတူၺ်းၵူႈထႅဝ်ၵူႈထႅဝ် ဢၢၼ်ႇတူၺ်းၵူႈတူဝ်ၵူႈတူဝ် ၸိုင်ပၼ်ၼႆ သမ်ႉၵႂႃႇလၢတ်ႈဝႃႈ ပပ်ႉမႄႈၼႆႉ ဢမ်ႇလူဝ်ႇသိုဝ်ႉ ပေႃးၵႂႃႇၼွၼ်းၵျွင်း ပိူၼ်ႈၸႅၵ်ႇလၢႆလၢႆၵူၺ်းၼႆ ၼႆဝႃႈ။ ဢမ်ႇၸႂ်ႈၸႅၵ်ႇလၢႆလူင် ၵႂႃႇလူႇ ၵႂႃႇလူႇၵုသူဝ်ႇၼၼ်ႉ ႁၼ်ဝႃႈ ပူႇသိၼ်ၼၢႆးသိၼ်ၼႆႉ လႆႈၼွၼ်းၵျွင်း ၵႂႃႇသွၵ်ႈတေၵမ်သိၼ် ၵႂႃႇ သွၵ်ႈတေၵမ်သိၼ်ၵျၢင်ႉတြႃး။ ၶႂ်ႈလႆႈၵုသူဝ်ႇၼေႃႈ ၵႂႃႇလူႇၵႂႃႇတၢၼ်း။ 0634834370 ၼႃႇ။ ပေႃးႁႂ်ႈၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0829825284 ဢၼ်ၼႆႉတေၶႅမ်ႉဢႃႉ။ 09695363551 ဢၼ်ၼႆႉၵေႃႈၶႅမ်ႉတႄႉတႄႉ။ 0926269746 ဢၼ်ၼႆႉၵေႃႈၶႅမ်ႉတႄႉတႄႉၼႃႇ။ 08155881 ယဝ်ႉၵေႃႈ 13 ၼေႃႈ။ ဢၼ်ပေႃးမီး 18 81 13 31 ၼႆႉ ပိူၼ်ႈဢဝ်ၵႂႃႇပႅတ်ႈၸွမ်းယုၵ်ႉယၵ်ႉၼႆႉ၊ ပိူၼ်ႈဢဝ်ပႅတ်ႈၸွမ်းတီႈပိူၼ်ႈပႅတ်ႈယုၵ်ႉယၵ်ႉႁေၼႃႇ၊ ဢဝ်ၵႂႃႇထိုမ်ပႅတ်ႈႁေ။ ယႃႇပေၸႂ်ႉ ယႃႇပေၸႂ်ႉလႃးလႃး။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႆႉ မီးႁူၵ်းၵူႈၼႃႇ၊ မီးႁူၵ်းၵူႈ။ 12 13 18 27 37 67 ဢၼ်ၼႆႉၼႆႉ ပိူၼ်ႈဝႃႈ ယႃႇပေၸႂ်ႉ။ 09760632006 ၼႃႇ။ ဢၼ်ၼႆႉ ပေႃးဝႃႈ ပေႃးၶႂ်ႈလႆႈမၢႆၽူင်းၶႅမ်ႉၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ဢၼ်ၼႆႉ သုၼ်ၼမ်ၼႃႇၼေႃႈ။ 0628789932 ဢၼ်ၼႆႉတႄႉ ၶႅမ်ႉတႄႉတႄႉၼႆႉ။ 086355 ယဝ်ႉၵေႃႈ 99 ဢၼ်ၼႆႉၵေႃႈ ၶႅမ်ႉတႄႉတႄႉၼေႃႈ၊ လီတႄႉတႄႉ ၶႅမ်ႉတႄႉတႄႉ။ ယဝ်ႉၵေႃႈ 09678938107 ဢၼ်ၼႆႉၼႃႇ။ ပေႃးမီးဢၼ်ပိူၼ်ႈဝႃႈ 67 လႄႈ 81 လႄႈ ၸိူင်ႉၼႆၼႃႇ၊ ပိူၼ်ႈဝႃႈ ႁႃမႂ်ႇၼႆၼေႃႈ၊ ႁႃမႂ်ႇ ပိူၼ်ႈဝႃႈၼၼ်ၼႃႇ။ 0805628435 ၼႆႉ ဢၼ်ၼႆႉၵေႃႈ သုၼ်ၼမ်ၼႃႇၼေႃႈ၊ ဢၼ်ၼႆႉၵေႃႈ ႁႃမႂ်ႇ။ 0615789298 ဢၼ်ၼႆႉ ၸႂ်ႉလႄႈ ၶႅမ်ႉတႄႉတႄႉ။ 0916668287 ဢၼ်ၼႆႉၵေႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈ။ မီးငိုၼ်းၼမ်မႃးၼႆ 287 ၼႆႉ 287 782 ၼႆႉ မီးငိုၼ်းၼမ်ၵႄႈ။ 0993679894 ဢၼ်ၼႆႉၵေႃႈ ႁႃမႂ်ႇၼေႃႈ။ 096663359496 ဢၼ်ၼႆႉၵေႃႈ ၶႅမ်ႉတႄႉ။ 09990848225 ဢၼ်ၼႆႉ ႁႃမႂ်ႇ။ ပေႃးသုၼ်မီးသွင်တူဝ်လႄႈ ႁႃမႂ်ႇတႄႉတႄႉၼေႃႈ။ သုၼ်သွင်တူဝ် သုၼ်သၢမ်တူဝ်လႄႈ ႁႃမႂ်ႇ။ ဢၼ်ၼႆႉၼႆႉ ဢၼ်ၸိူဝ်းၵိုတ်းထႅင်ႈသီႇၵေႃႉၼႆႉ မီးသုၼ်ၼႃႇၼႆႉ။ ၸဝ်ႈသၢင်ႇသွင်ပႃး ဢၼ်ၼႆႉၵေႃႈ မီးသုၼ်ၼေႃႈ။ ပေႃးမီးသုၼ်ၼႆလႄႈ ႁႃမႂ်ႇ။ ယဝ်ႉၵေႃႈ ၵူၼ်းၼုင်ႈသိူဝ်ႈလႅင်လႅင် ဢၼ်ၼႆႉၵေႃႈ မီးသုၼ်ၼမ် ႁႃမႂ်ႇ။ ယဝ်ႉၵေႃႈ ၸၢႆး ဢမ်ႇၸႂ်ႈ မႂ်ႇသုင်ၶႃႈၼႆႉၼေႃႈ။ ဢၼ်ၼႆႉႁင် ႁၵ်ႉတႆး ဢၼ်ၼႆႉၵေႃႈ ႁႃမႂ်ႇၼေႃႈ။ ဢၼ်ၼႆႉႁင် လႅင်းမိူင်းၼႆႉ ၼႆႉၵေႃႈ ႁႃမႂ်ႇၼေႃႈ။ တႆးယၢၼ်မိူင်းၼႆႉ ဢၼ်ၼႆႉၵေႃႈ ၶႅမ်ႉမူတ်းၼႆႉ ၶႅမ်ႉမူတ်းၶႃႈ။ 0824416877 ဢၼ်ၼႆႉ ၶႅမ်ႉမူတ်းၶႃႈ။ ဢၼ်ၼႆႉၵေႃႈ ၶႅမ်ႉဢႃႉ။ ဢၼ်ၼႆႉ ၸိုဝ်ႈဝႃႈ 0634263511 ဢၼ်ၼႆႉၵေႃႈ ၶႅမ်ႉဢႃႉ။ 0945241475 ဢၼ်ၼႆႉၵေႃႈ ၶႅမ်ႉဢႃႉ။ 062878932 ၼႆႉ ၶႅမ်ႉၵႄႈ။ 0653611586 ၼႆႉၵေႃႈ ၶႅမ်ႉၵႄႈ။ 062842183 ဢၼ်ၼႆႉ ႁႃမႂ်ႇ။ ၶႅၵ်ႇၵဵင်းမႂ်ႇၼႆႉ ႁႃမႂ်ႇ။ 0634899321 ဢၼ်ၼႆႉၵေႃႈ ႁႃမႂ်ႇ။ ဢၼ်ၼႆႉ ၸဝ်ႈသၢင်ႇသွင်ပႃးၼႆႉၼေႃႈ၊ ၸိုဝ်ႈဝႃႈ ၸေႃႇၸေႃႇၼႆႉၼေႃႈ၊ ၸဝ်ႈသၢင်ႇသွင်ပႃးၼႆႉ၊ ၸဝ်ႈသၢင်ႇဢွၼ်ႇသွင်ပႃး ႁေႃးတြႃး။ ဢၼ်ၼႆႉၵေႃႈ 0831537772 ဢၼ်ၼႆႉ ႁႃမႂ်ႇၼႃႇ၊ 724 ၼႆႉၼႃႇ ႁႃမႂ်ႇ။ ပေႃးဝႃႈ ၶႂ်ႈမီးငိုၼ်းၼမ်ၵေႃႈ သိုဝ်ႉတူဝ်မီးငိုၼ်း 15 ၼႃႇ၊ မီးငိုၼ်းၼႃႇ 15 ၸိူဝ်းၼႆႉ ပဵၼ်တူဝ်မီးငိုၼ်းၼႃႇ။ 15243678 465696 69 55 51 52 53 54 55 56 57 58 59 ၼႃႇ။ ပေႃးတူဝ်ၸဵတ်းၵေႃႈ 78 79၊ ပေႃးတူဝ်ပႅတ်ႇၵေႃႈ 88 82 86 87 88 89၊ ပေႃးတူဝ်ၵဝ်ႈၵေႃႈ 99 91 92 93 94 95 96 97 98 99 ၸိူဝ်းၼႆႉ မီးငိုၼ်းၼမ်ၼႃႇ။ ပေႃးဝႃႈ ဢဝ်ဢၼ်ၶႅမ်ႉၶႅမ်ႉ ႁႄႉၵူႈလူး လုင်းသြႃႇၼႆႉၼႃႇ ၵေႃႈသိုဝ်ႉ 989 ၼႆႉ၊ 989 989 ၼႆႉ သမ်ႉမီးငိုၼ်းၼမ် လႆႈငိုၼ်းၼမ် ယဝ်ႉၵေႃႈ လွတ်ႈၽေး ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼႃႇ။ 989 ၵူၼ်းၵေႃႉၼႆႉၼႆႉ မၼ်းမီး 67 08667 ၼႃႇ။ ပေႃးမီး 67 ၼႆႉ ပိူၼ်ႈႁႃမႂ်ႇၼႃႇ။ 0989419639 5 ဢၼ်ၼႆႉ ၶႅမ်ႉၵႅၼ်ႇၼႃႇ လီတႄႉတႄႉ။ 0947858455 ဢၼ်ၼႆႉၵေႃႈ ၶႅမ်ႉတႄႉတႄႉၼႃႇ။ 0628818894 81 တင်း 18 ၼႆႉၼႃႇ။ ပိူၼ်ႈၸႂ်ႉၶႃႈ၊ ပိူၼ်ႈၸႂ်ႉ 81 18 ၼႆႉ ပိူၼ်ႈၸႂ်ႉ။ ပေႃးဝႃႈ ပေႃးပဵၼ် ဢမုသုလႃႇ ၼႃႇ ၵႂၢမ်းတႆးဝႃႈ ဢမုသုလႃႇၼႆႉၼေႃႈ ၶိုၼ်ႈလုမ်းတြႃး လႆႈၵၢၼ်ႉပိူၼ်ႈၼႃႇ၊ ၵၢၼ်ႉပိူၼ်ႈ သမ်ႉယေႃႇပိူၼ်ႈထႅင်ႈ။ ၸၢင်ႈသၼေႇ သၼေႇၵေႃႈၵိၼ်ၼေႃႈ၊ တႅပ်းတတ်းတြႃး ပိူၼ်ႈၵေႃႈတႅပ်းတတ်းတြႃး ဢမ်ႇပဵၼ်ထမ်းၼႃႇ။ ၶၢဝ်းယၢမ်းၵေႃႈသဵင်ႈ ငိုၼ်းၵေႃႈသဵင်ႈ၊ မၼ်းၸၢင်ႈၺႃး ဢမုတြႃးၼႃႇ၊ 81 18 ၼႆႉၼႃႇ။ ဢမူႉတြႃး။ 0863962869 ဢၼ်ၼႆႉ ၶႅမ်ႉၵႄႈၵႄႈ လီတႄႉတႄႉ။ 0823937269 ဢၼ်ၼႆႉ မီး 37 ၼႃႇ။ ပေႃးမီး 37 ၵေႃႈ ႁႃမႂ်ႇႁႂ်ႈၼႃႇ၊ ႁႃမႂ်ႇႁႂ်ႈၼႃႇ၊ ပိူၼ်ႈၸႂ်ႉ ယႃႇပေၸႂ်ႉ။ 056 ၼေႃႈ၊ 664884966 ဢၼ်ၼႆႉတႄႉ ၶႅမ်ႉတႄႉတႄႉၼႆႉ လီတႄႉတႄႉ။ 0947868889 1 ဢၼ်ၼႆႉၵေႃႈ ၶႅမ်ႉတႄႉတႄႉ လီတႄႉတႄႉ လီတႄႉတႄႉၶႃႈ။ 0924572054 2 ဢၼ်ၼႆႉပဵၼ်ယေႃးၵႃႇၼႂ်းတွင်ႉ ဢၼ်ၼႆႉ ၸဝ်ႈပၼ်ႇၼီႉ ၸဝ်ႈပၼ်ႇၺႃႇ ၸဝ်ႈပၺ်ႇၺႃႇဝူမ်ႇသႃႉ ၵေးသီး ၼၼ်ႉၼႃႇ။ ဢၼ်ၼႆႉၼႆႉ ႁႃမႂ်ႇၼႃႇ၊ ၵႂႃႇသိုဝ်ႉႁႂ်ႈသုၼ် မီးတူဝ်လဵဝ်ၵူၺ်း။ မိူဝ်ႈၵႆႈဢမ်ႇလႆႈယိၼ်းၼေႃႈ၊ 0966335949 6 ဢၼ်ၼႆႉ လီၵူႈမဵဝ်းဢႃႈ၊ လႆႈငိုၼ်းလီ တၢင်းႁၵ်ႉလီ ၸႂ်ၵျေႃႇ ယူႇလီၵိၼ်ဝၢၼ် မီးပႃႇရမီႇ မီးဢမ်းၼၢတ်ႈ မီးသတိပၺ်ႇၺႃႇ လႆႈငိုၼ်းငၢႆႈ။ ဢၼ်ၼႆႉ ၶႅမ်ႉၼႃႇၼႃႇ၊ ၸႂ်ႉတေႃႇၸူဝ်ႈသၢၵ်ႈ။ ပေႃးႁဝ်းထဝ်ႈ ဢသၢၵ်ႈ 80 90 ႁဝ်းၵေႃႈ ပၼ်လုၵ်ႈပၼ်လၢၼ်ႁဝ်းႁေၼႃႇ။ ၼႃႇ ယႃႇပေပႅတ်ႈလႃးလႃး။ မၢႆၽူင်းၼႆႉ ပိူၼ်ႈပွင်ၶႅမ်ႉဢဝ် ပိူၼ်ႈၸႂ်ႉတေႃႇၸူဝ်ႈ ပိူၼ်ႈယၢမ်ႈလႅၵ်ႈ။ ပေႃးဝႃႈ မၼ်းမိူၼ်ၸိူင်ႉၵူၼ်းမႃးယူႇၸွမ်းႁဝ်းၼၼ်ႉၼႃႇ၊ ၵူၼ်းမႃးယူႇၸွမ်းႁဝ်းၼႆႉ ပေႃးႁူႉၸၵ်းႁဝ်းၼႆ မၼ်းႁဵတ်းၵၢၼ်ပၼ်ႁဝ်းၵူႈမဵဝ်းဢႃႈ။ ပေႃးႁဝ်းတေဢဝ်လုၵ်ႈၸၢင်ႈမႃးယူႇၸွမ်းႁဝ်းၼႆ လုၵ်ႈၸၢင်ႈႁဝ်းမႃးယူႇၸွမ်းႁဝ်းၼႆ 10 ပီ 20 ပီဢႃႈ ၼႃႈၵၢၼ်ၼႆႉ ႁူႉၵူႈမဵဝ်းဢႃႈ ဢမ်ႇလႆႈလၢတ်ႈသင်ဢႃႈ ဝႃႈၸိူင်ႉၼၼ်ၼႃႇ။ မၢႆၽူင်းၼႆႉ ပွင်ၶႅမ်ႉဢဝ်ပၼ်ၼႆ ပိူၼ်ႈယႃႉ ပိူၼ်ႈပၼ်ယူႇၸွမ်းႁဝ်းတိၵ်းတိၵ်းဢႃႈ၊ မၼ်းႁႃငိုၼ်းပၼ်ႁဝ်းၵူႈဝၼ်းၵူႈဝၼ်းၼႃႇ။ တႄႇဝႃႈ မၢႆၽူင်းလုင်းသြႃႇၼႆႉ ႁႃငိုၼ်းပၼ်လုင်းသြႃႇၵူႈဝၼ်းၵူႈဝၼ်းၼႃႇ။ မိူင်းလႅင်းလပ်းသိင်ႇ မိူင်းလႅင်းလပ်းသိင်ႇ ငိုၼ်းၼႆႉမႃးတႃႇသေႇ မၢႆၽူင်းလုင်းသြႃႇၼႆႉၼႃႇ။ လုင်းသြႃႇၼႆႉ တၢင်ႇပၼ်ၸိုဝ်ႈႁေၼႃႇ ဝႃႈ ၸၢႆးၶမ်းႁိူင်း ၸၢႆးၶမ်းႁိူင်း ပေႃးၵိၼ်ၶဝ်ႈဢႃႈ ယိပ်းဢဝ် ၵႂႃႇဝၢင်းဢၼ်ၼႂ်းၽိူၼ်ၶဝ်ႈ မႃးၵိၼ်ၶဝ်ႈ မႃးၵိၼ်ၶဝ်ႈၸွမ်းၵၼ်ၼႃႇ ၸၢႆးၶမ်းႁိူင်း။ ပေႃးဝႃႈ ပေႃးႁဝ်းႁၵ်ႉၶဝ် ၶဝ်ၵေႃႈႁၵ်ႉႁဝ်း၊ ႁဝ်းတၢင်ႇပၼ်ၸိုဝ်ႈၶဝ်ၼႃႇ၊ ႁဝ်းတၢင်ႇပၼ်ၸိုဝ်ႈၶဝ်။ ပေႃးဝႃႈမၢႆၽူင်းၼႆႉလီၼႃႇ မႃးႁႃငိုၼ်းပၼ်ႁဝ်းၵူႈဝၼ်းၵူႈဝၼ်းၼႃႇ။ ႁဝ်းၵျေးၸူးတၢင်ႇ ႁဝ်းၵျေးၸူးတၢင်ႇၼႃႇၼႃႇ။ ၵမ်ႈၽွင်ႈယူႇလႃႈသဵဝ်ႈပုၼ်ႉၵေႃႈ ထူဝ်းမႃး၊ ၵမ်ႈၽွင်ႈယူႇၼႂ်းမိူင်းတႆး ထူဝ်းမႃးၵူႈတီႈ၊ ၵမ်ႈၽွင်ႈယူႇမၼ်းတလေးၵေႃႈ ထူဝ်းမႃး၊ ဢႃးလူဝ်း ထူဝ်းမႃးၵူႈတီႈၵူႈတၢင်းဢႃႈ၊ ပိူၼ်ႈဢဝ်ငိုၼ်းမႃးပၼ်။ ၵမ်းၼႆႉ ႁမ်ႉၸိူဝ်းယူႇၼႂ်းမိူင်းထႆးၼႆႉၵေႃႈ ၵမ်ႈၽွင်ႈယူႇၶျူၼ်းပူရီးၵေႃႈ ထူဝ်းမႃး၊ ၵမ်ႈၽွင်ႈယူႇႁၢတ်ႇယႂ်ႇၵေႃႈ ထူဝ်းမႃး၊ ၵမ်ႈၽွင်ႈယူႇၵုင်းထဵပ်ႈၵေႃႈ ထူဝ်းမႃး၊ ၵမ်ႈၽွင်ႈယူႇၵဵင်းမႆႇၵေႃႈ ထူဝ်းမႃး၊ ၵမ်ႈၽွင်ႈယူႇလမ်းပုၼ်းၵေႃႈ ထူဝ်းမႃး၊ လမ်းပုၼ်း လမ်းပၢင်း၊ ၵမ်ႈၽွင်ႈယူႇပူင်ႇငဵင်းၵေႃႈ ထူဝ်းမႃး၊ ၵမ်ႈၽွင်ႈယူႇတၢင်းမိူင်းၽၢင်ၵေႃႈ ထူဝ်းမႃး။ ပေႃးဝႃႈမၢႆၽူင်းၼႆႉ ၵျႃႉတႄႉႁေ လီတႄႉႁေ၊ ႁဝ်းတႄႉ ႁဝ်းၼင်ႈတီႈလဵဝ်ႁေၼႆၵႄႈ၊ ႁဝ်းၼင်ႈႁေ ယူႇတီႈႁိူၼ်းႁဝ်းၼႆႉ။ ပေႃးသြႃႇ ႁဝ်းၶႂ်ႈတႆႈတဵၼ်းၸူဝ်ႈ ၼႃႇ ပိူၼ်ႈၵေႃႈလၢတ်ႈမႃး။ ပေႃးသြႃႇ ၶႂ်ႈတႆႈတဵၼ်းၸူဝ်ႈတဵၼ်းလၢပ်ႈ ၼႆၵေႃႈလၢတ်ႈမႃး။ ပေႃးသြႃႇ ႁဝ်းၶႂ်ႈလႆႈမၢႆၽူင်းၶႅမ်ႉၶႅမ်ႉ သူင်ႇမႃးပၼ်ႁဝ်း။ တေဢဝ်ဢၼ်ၵႃႈႁိုဝ် ၼိုင်ႈဢၼ် 1,500၊ ဢေႃႈ ၼိုင်ႈဢၼ် 1,500၊ 1,000 ၼႆႉ မီးႁႃႉၼႆ၊ 1,000 ၵေႃႈမီး ၼႆၵႃႈ၊ 1,000 ၵေႃႈမီး။ 1,500 မီးႁႃႉ၊ 1,500 မီး ၼႃႇ။ မၢင်ၵေႃႉသမ်ႉပဵၼ်ၵူၼ်းမီးယူႇ၊ မၢင်ၵေႃႉဝႃႈ ဢႃးလူဝ်း ၶႃႈၶႂ်ႈလႆႈၵျႃႉၵျႃႉ ၶႃႈၶႂ်ႈလႆႈႁႂ်ႈမီးပႃႇရမီႇ မီးဢမ်းၼၢတ်ႈ မဵတ်ႉတႃႇလီ ၵႃႉၶၢႆလီ လႆႈငိုၼ်းလီ ဢဝ်ငိုၼ်းၶဝ်ႈတႃႇသေႇ လုင်းသြႃႇ ၶႃႈၶႂ်ႈလႆႈၸိူင်ႉၼၼ်။ ပေႃးၸိူင်ႉၼၼ်ၼႆ ၵႃႈႁိုဝ်ၼႃႇ၊ 30,000 ၼႃႇ 30,000 30,000 ငိုၼ်းထႆးဢႃႈ 30,000 30,000 ပၢႆ။ ဢဝ်ၸိူင်ႉၼၼ်ၼႃႇ ဢၼ်ၵႄႈၵႄႈဢႃႈ။ ပေႃးဝႃႈ ပေႃးၶဝ်ၶိုၼ်းမိူဝ်းၸႂ်ႉ ၸႂ်ႉ 2 ပီ 3 ပီ ပႃးၼႆၼႃႇ မၢင်ၵေႃႉၵေႃႈ ၸႂ်ႉလႆႈ 3 ပီဢႃႈ။ ၶဝ်ၵေႃႈ လႆႈသိုဝ်ႉၶမ်းၼႆႉထႅင်ႈဢႃႈ လႆႈသိုဝ်ႉၶမ်းထႅင်ႈ 4 ဝၢတ်ႇ လႆႈသိုဝ်ႉၶမ်းထႅင်ႈ 4 ဝၢတ်ႇ။ ၵႃႉၶၢႆလီၼႃႇ ၼႆဝႃႈ ၶၢႆလီၼႃႇ ၶၢႆဢၼ်ၵေႃႈ ၶၢႆလီၼႃႇ လႆႈၵႂႃႇသူင်ႇပၢႆးသၼီးယူႇၼႆႉ ပဵၼ်ၼၼ်ၼေႃႈ ပေႃးလီ ပေႃးမဵဝ်းလီ မၼ်းမိူၼ်ၼင်ႇ သူၸဝ်ႈမီး ၶူဝ်းသွင်ႇလီ သႅင်လီ လၢၵ်ႈၽွႆးလီ မီးၽြႃးလီ မီးၵႃႇထႃႇလီ မီးမဵတ်ႉတႃႇလီ မီးပိၺ်ႇၺႃႇလီၼႃႇ။ တၢင်းလီၼႆႉ မိူၼ်ၵၼ်ၼႃႇ တၢင်းလီၼႆႉ မိူၼ်ၵၼ်။ မၢင်ၵေႃႉၼႆႉ မီးပိၺ်ႇၺႃႇလီ ပိၺ်ႇၺႃႇၶဝ်ၼႆႉ သွၼ်ၵူၼ်းလၵ်းလႅမ် သွၼ်ၵူၼ်းမီးတၢင်းႁူႉ ဢၼ်ၼႆႉၵေႃႈ သမ်ႉလႆႈငိုၼ်းၸႃႉၼႃႇ။ မၢင်ၵေႃႉသမ်ႉမီး တၢင်းၶၢႆၼေႃႈ မိူၼ်ပီႈၼၢင်းၵေႃႉၼၼ်ႉ ၶၢႆမၢၵ်ႇမႆႉဢႃႈ ၶၢႆသူင်ႇ ၶၢႆမၢၵ်ႇမႆႉ ၵေႃႈလႆႈၶၢႆလီတႃႇသေႇၼႃႇ မၢၵ်ႇမႆႉၵေႃႈ။ ထႅင်ႈၵေႃႉသမ်ႉၶၢႆပႃ ပႃၼႆႉ မၼ်းၵေႃႈဢဝ်မႃးႁႄႉ ၵေႃႈမႃးပျႃးၼႄပိူၼ်ႈၼႆ။ ပႃၸိူင်ႉၼႆၸိူင်ႉၼႆ ပေႃးၶႂ်ႈၵိၼ် သင်ႇမႃးတီႈၶႃႈၼႃႇ။ ၶႃႈၼႆႉ ၶႃႈဢဝ်မႃး ပႃပၢင်ႇလၢႆႇၼႆၼႆႉ ၼၼ်ႉၵေႃႈၶၢႆပႃ ပိူၼ်ႈသမ်ႉသိုဝ်ႉၵႄႈၼႃႇ ပႃၵေႃႈ မၼ်းၵေႃႈလႆႈသူင်ႇ 1 ၵီႇလူဝ်ႇၼႆႉ 130 ၼႃႇ 1 ၵီႇလူဝ်ႇၼႆႉ 130 ဝၢတ်ႇၼႃႇ သူင်ႇ။ မၼ်းပဵၼ်ပိၺ်ႇၺႃႇၽႂ်လဵင်ႉၸႂ်မၼ်းၼႃႇ။ ပေႃးထၢမ်ဝႃႈ ပေႃးမၢႆၽူင်းလီယဝ်ႉ မၼ်းတေႁဵတ်းမီးငိုၼ်းၼႆ ၵူၼ်းႁဝ်းၼႆႉ ၵႆႉမႃးဝႃႈ မၼ်းၵႆႉမႃး။ ပေႃးဝႃႈမီးၶူဝ်းသွင်ႇလီၼႆ ၵႆႉၶိုၼ်ႈမႃးဝႃႈ မၼ်းၶတ်းၸႂ်ၶိုၼ်ႈမႃး။ ပေႃးမီးတၢင်းၶတ်းၸႂ်ၼႆ လႆႈငိုၼ်းတႃႇသေႇ။ မၼ်းၵႂႃႇသိုဝ်ႉပႃမႃးႁႄႉ ၵေႃႈမႃးၼႄပိူၼ်ႈ ၼႆႉ ပႃၸိူဝ်းၼႆႉၼႆႉ ၶႃႈၶၢႆ ပေႃးၽႂ်ၶႂ်ႈလႆႈသင်ႇမႃး ၶႃႈသူင်ႇပၼ် 1 ၵီႇလူဝ်ႇ ၵႃႈၼႆႉ ၵႃႈၼႆႉၼိုင်ႈ ၼႆဝႃႈ ၶၢႆပႃၼႆႉၼႃႇ။ ၺၢၼ်ႇၽႂ်လဵင်ႉၸႂ်မၼ်းၼၼ်ႉလႄႈ ၵမ်ႈၽွင်ႈၶၢႆပႃ ၵမ်ႈၽွင်ႈၶၢႆမၢၵ်ႇမႆႉ ၵမ်ႈၽွင်ႈၶၢႆတၢင်းၵိၼ်တႆး ၵမ်ႈၽွင်ႈမေႃၶၢႆၼၼ်ႉၼႃႇၼေႃႈ။ ၵွႆးၼင်ႇ လူဝ်ႇပဵၼ်ၵူၼ်းၵႆႉ။ သြႃႇႁဝ်းသွၼ်ဝႃႈ ၵူၼ်းၵေႃႉလႂ်လုၵ်ႉၸဝ်ႉၼႆႉၼႃႇ ၵူၼ်းၵေႃႉၼၼ်ႉမီးငိုၼ်းၼႆဝႃႈ။ ပေႃးၼၼ် ႁႂ်ႈလုၵ်ႉၸဝ်ႉၸဝ်ႉ ၼွၼ်းၵေႃႈႁႂ်ႈၼွၼ်းၸဝ်ႉၸဝ်ႉၼႆဝႃႈ။ 082 294 562 ဢၼ်ၼႆႉၶႅမ်ႉဢေႃႈၶႃႈ။ 096 952 47895 ၼႆႉၶႅမ်ႉတႄႉတႄႉၼႃႇ။ 7895 ၼႆႉၶႅမ်ႉၼႃႇၼႃႇ။ 096 7050 3229 ဢၼ်ၼႆႉႁႃမႂ်ႇၼႃႇ။ 082 541 4782 ဢၼ်ၼႆႉၶႅမ်ႉဢေႃႈ မီးငိုၼ်းၼမ်ဢေႃႈၼႆႉ။ 782 ၼႆႉ မီးငိုၼ်းၼမ်ဢေႃႈ။ 782 6395 4289 ၸိူင်ႉၼႆၼႃႇ။ 989 969 ၸိူင်ႉၼႆ။ ငိုၼ်းၼႆႉ မႃး မၼ်းမႃးၼမ်ၵေႃႈ မႃးတႃႇသေႇၼၼ်ႉၵႃႈ မႃးၵူႈဝၼ်းၼၼ်ႉၵႃႈ။ 095 2268 965 ဢၼ်ၼႆႉၶႅမ်ႉၸႃႉ။ ပေႃးၽႂ်မီး 65 ၼႆႉ ပူၼ်ႉတၢင်းၽၢၼ်ၼႃႇ။ 65 56 ၼႆႉ ပူၼ်ႉတၢင်းၽၢၼ်ၼႃႇ။ 082 413 4215 ဢၼ်ၼႆႉႁႃမႂ်ႇၼႃႇ။ ဢၼ်ၼႆႉဢမ်ႇၸႂ်ႈ တႅမ်ႈမႃးဢမ်ႇၸႂ်ႈၼႃႇ။ ၼၢင်းၼႆႉဢမ်ႇတႅမ်ႈၸႂ်ႈ။ 092 6651 4165 ဢၼ်ၼႆႉၵေႃႈ ၶႅမ်ႉတႄႉတႄႉၼႃႇ။ 062 379 5542 ဢၼ်ၼႆႉႁႃမႂ်ႇၼႃႇ။ ပေႃးဝႃႈမီး 37 ၼႃႇ ပိူၼ်ႈၸႂ်ႉ 3773 ၼႆႉ ပိူၼ်ႈၸႂ်ႉၼႃႇ။ 0826689535 ဢၼ်ၼႆႉ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈၼႆႉ။ 535 ၼႆႉ မီးၵူၼ်းၸွႆႈတႃႇသေႇၼႃႇ၊ 535 ၼႆႉ မီးၵူၼ်းၸွႆႈထႅမ်တႃႇသေႇ။ 689 လႆႈငိုၼ်းလီၼႃႇ။ 26 မေႃဢုပ်ႇမေႃလၢတ်ႈ။ 66 ၼႆႉ ယူႇလီၵိၼ်ဝၢၼ်ၼေႃႈ၊ ပေႃးၸႂ်ႉ 66 ၼႆႉ ၵူၼ်းၸႂ်ႉ 66 ၼႆႉ ယူႇလီၵိၼ်ဝၢၼ်ၼႃႇ၊ တူဝ်ၵျေႃႇၸႂ်ၵျေႃႇၼႃႇ။ 09797887871 ၼႆႉၵေႃႈ ၶႅမ်ႉၸႂ်လႄႈ။ 0623795542 ဢၼ်ၼႆႉ ႁႃမႂ်ႇၼႃႇ။ 094920307 ႁႃမႂ်ႇၼႃႇ။ 08292945562 ဢၼ်ၼႆႉ ၸႂ်ႈလႄႈ။ 0992353356 ဢၼ်ၼႆႉ ၸႂ်ႈလႄႈ ၶႅမ်ႉ။ 056 ဢၼ်လႂ်။ 0824786965 ဢၼ်ၼႆႉ ၶႅမ်ႉဢႃႉ။ 0622159850 ႁႃမႂ်ႇ။ 0617505636 ႁႃမႂ်ႇ။ 0993955878 ဢၼ်ၼႆႉ ၶႅမ်ႉဢႃႉၶႃႈ။ 0628425356 ဢၼ်ၼႆႉ ၶႅမ်ႉဢႃႉၶႃႈ။ 06521992981 ဢၼ်ၼႆႉ ႁႃမႂ်ႇ။ 082788 588 လႄႈၵေႃႈ 874 ၼေႃႈ။ ၸႂ်ႈလႄႈ ၶႂ်ႈၸႂ်ႉၵေႃႈ ၸႂ်ႉလႄႈ။ 0947311896 ႁႃမႂ်ႇၶႃႈ။ ၸူမ်းယဝ်ႉၶႃႈ။ ပေႃႈႁဝ်းယူႇလီၵိၼ်ဝၢၼ် သေၵမ်းၶႃႈ။ သႃႇထု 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 သႃႇထု။ ယွၼ်းသူးႁႂ်ႈယူႇလီၵိၼ်ဝၢၼ်၊ ယွၼ်းႁႂ်ႈယူႇလီၵိၼ်ဝၢၼ်၊ ယွၼ်းႁႂ်ႈဢႃႇယုယိုၼ်းယၢဝ်း၊ ယွၼ်းႁႂ်ႈပၢႆးယူႇလီၶႅမ်ႉၶႃႈၼေႃႈ။ သႃႇထု သႃႇထု သႃႇထု။ ယိၼ်းၸူမ်းတႄႉတႄႉၶႃႈ။ ၶွပ်ႈၶုၼ်းၶႃႈ၊ ၶွပ်ႈၸႂ်ၶႃႈ။ သႃႇထု သႃႇထု သႃႇထု။ ပေႃးပၼ်ၽွၼ်းယူႇလီၵိၼ်ဝၢၼ်ၼႆ ၸူမ်းၼႃႇ။ ပေႃးဝႃႈငိုၼ်းၼႆႉမႃးၵူႈဝၼ်း ပေႃးပၼ်ၽွၼ်းႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႆ ၸူမ်းၼႃႇႁႂ်ႈပိူၼ်ႈၼႃႇ။ 0992956253 ဢၼ်ၼႆႉၶႅမ်ႉဢႃႉ။ 0646067886 ႁႃမႂ်ႇ။ 0634683408 ႁႃမႂ်ႇၶႃႈ။ 0652199298 ႁႃမႂ်ႇၶႃႈ။ 0991957947 ဢၼ်ၼႆႉလီဢႃႉ။ 082294562 ဢၼ်ၼႆႉလီဢႃႉၶႃႈ။ ၸႂ်ႈလႄႈၶႃႈ။ 0634679420 ႁႃမႂ်ႇ။ 0842765075 ႁႃမႂ်ႇ။ 09891878772 ႁႃမႂ်ႇ။ 0652199298 ႁႃမႂ်ႇ။ 0996323295 လီၶႃႈ ၸႂ်ႈလႄႈ။ 0895499773 ႁႃမႂ်ႇ။ ပေႃးဝႃႈႁႃမႂ်ႇ ပေႃးၼႆၵေႃႈ လူဝ်ႇဢဝ်ဢၼ်ၵဝ်ႇပႅတ်ႈႁႂ်ႈၼႃႇ ယႃႇပေၵဵပ်းဝႆႉ။ ပိူၼ်ႈလႆႈလဵၵ်းၶၢတ်ႇဝႃႈ ပဵၼ်ၵူၼ်းၸၢႆးၼႆႉၼႃႇ၊ ပဵၼ်ၵူၼ်းၼႆႉ ပိူၼ်ႈလႆႈလဵၵ်းၶၢတ်ႇ။ ဢၼ်ၵဝ်ႇၵေႃႈဢမ်ႇပႅတ်ႈ ဢၼ်မႂ်ႇၵေႃႈဢဝ်မႃးၸႂ်ႉၼႆၼႆႉ မၼ်းသုၵ်ႉသၵ်ႉဢႃႈ။ မၼ်းမိူၼ်ႁဝ်းဢဝ်ဢၼ်တီႈဢမ်ႇလီမၼ်းလဵင်ႉဝႆႉ သမ်ႉဢဝ်ဢၼ်လီမႃးသႂ်ႇၸွမ်းၼႆ သုၵ်ႉသၵ်ႉ။ ပေႃးႁဝ်းတေၸႂ်ႉဢၼ်လႂ်ၵေႃႈ ၸႂ်ႉဢၼ်ၼၼ်ႉၵူၺ်း။ ပေႃးႁဝ်းၸႂ်ႉၼႆၵေႃႈ ႁဝ်း ဢၼ်ၵဝ်ႇၼႆႉ မၼ်းလီၵေႃႈ ႁဝ်းဢဝ်ထိမ်ႈပႅတ်ႈႁေ ႁဝ်းၵေႃႈၸႂ်ႉဢၼ်မႂ်ႇ လိူမ်ႈတူၼ်ႈမႂ်ႇၼႃႇ လိူမ်ႈတူၼ်ႈမႂ်ႇၼႃႇ။ ဢေႃႈ သႃႇထု သႃႇထုၶႃႈ သႃႇထု သႃႇထု။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် 8 မူင်းဢေႃႈၶႃႈ။ ၼုင်ႈသႃႇၼွၼ်းဢဝ် 8 မူင်း ပေႃး 8 မူင်း ၼုင်ႈသႃႇၼွၼ်းၵူႈဝၼ်းဢဝ်ၶႃႈၼႃႈ။ ယွၼ်းသူးႁႂ်ႈၵူႈၵေႃႉၵူႈၸဝ်ႈ ယွၼ်းႁႂ်ႈသူၸဝ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်းယၢၼ်ၵၢင်း ဢႃႇယုယိုၼ်းယၢဝ်း သုၶၽၢပ်ႈၶႅင်ႁႅင်း ႁဵတ်းတေႃႇၵေႃႇမၢၼ်ႇ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။